မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇငၢဝ်း တေႃႇမေႃႇၵဵင်းမႂ်ႇၶဝ် ၵူတ်ႇထတ်းတီႉယွပ်းႁႅင်းၵၢၼ် ဢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼႆႉ လဝက တေႃႇမေႃႇၵဵင်းမႂ်ႇ လႄႈတင်း ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႆႈလူင်းပိုၼ်ႉတီႈၵူတ်ႇထတ်း လၢၼ်ႉဢၼ်မီးဝႆႉယူႇတီႈၼႂ်းၵၢတ်ႇတီႈၼိုင်ႈ ၼႂ်းဢိူင်ႇၸၢင်ႉၽိူၵ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ တီႈသႅင်ႇလၢၼ်ႉၼၼ်ႉ မီးလွင်ႈလွမ်ၸၢင်ႈႁႅင်းၵၢၼ် ႁဵတ်းၵၢၼ်လူၺ်ႈတီႈဢမ်ႇၸွမ်းမၢႆမီႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းၽၼ်းႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ႁႃႈၵေႃႉၶႃႈ။ ၸိူဝ်းၶဝ်ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း၊ ပဵၼ်ႁႅင်းၵၢၼ်ဢၼ်ဝတ်းဝႂ်ဢႃႇယုဢသၢၵ်ႈမၼ်းမူတ်းယဝ်ႉလႄႈ ပဵၼ်ႁႅင်းၵၢၼ်ႁဵတ်းၵၢၼ်လူၺ်ႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆၶႃႈ။ လိူဝ်သေၼၼ်ႉၵေႃႈ လႆႈဢဝ်တၢင်းၽိတ်း ပေႃႈလဵင်ႉၼၢႆးၸၢင်ႈသွင်ၵေႃႉ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈႁႂ်ႈႁႅင်းၵၢၼ်ႁဵတ်းၵၢၼ် လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်လႄႈ ႁႂ်ႈႁႅင်းၵၢၼ်ႁဵတ်းၵၢၼ် ဢၼ်ႁႅင်းၵၢၼ်ဢမ်ႇမီးသုၼ်ႇလႆႈႁဵတ်းၼၼ်ႉ ဝႃႈၼႆၶႃႈဢေႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်သီႇၵေႃႉ လၢတ်ႈၼႄဝႃႈ မီးဝႂ်ၶႂၢင်ႉႁဵတ်းၵၢၼ် တင်းပေႃႈလဵင်ႉၼၢႆးၸၢင်ႈထႆးၵေႃႉၵဝ်ႇ ၵူၺ်းၵႃႈဝႃႈ လႆႈဢွၵ်ႇၵၢၼ်တီႈၵဝ်ႇႁေၵေႃႈ မႃးႁဵတ်းၵၢၼ်တီႈသႅင်ႇလၢၼ်ႉၼႆႉ လႆႈမွၵ်ႈ 3 လိူၼ်ယဝ်ႉ လႆႈႁပ်ႉၵႃႈၸၢင်ႈ 1 လိူၼ်လႂ် 12,000 ဝၢတ်ႇၼႆၶႃႈဢေႃႈ။ တွၼ်ႈတႃႇႁႅင်းၵၢၼ်ထႅင်ႈၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ လႆႈၶဝ်ႈမႃးႁဵတ်းၵၢၼ်တီႈသႅင်ႇလၢၼ်ႉၼႆႉ လႆႈ 2 လိူၼ်ယဝ်ႉ လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းမူတ်း သူင်ႇၵႂႃႇတီႈႁူင်းၽလိတ်ႉၸၢင်ႉၽိူၵ်ႇ ပိူဝ်ႈတႃႇတေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ တေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈမီးလွင်ႈၶဵင်ႈၶႅင် လူင်းပိုၼ်ႉတီႈၵူတ်ႇထတ်း လၢႆတီႈလၢႆတၢင်း ဝႃႈၼႆၶႃႈဢေႃႈ။ မႂ်ႇသုင်ၶႃႈ။